မႂ်ႇသုင်ၶႃႈ တုၵ်ႉထၢၼ်ႇ မႂ်ႇသုင်ၶႃႈ။ မိူဝ်ႈၼႆႉၵေႃႈ ယိၼ်းထွမ်ႇၶၢဝ်ႇ ၸွင်ႇၶၢဝ်ႇ ယွၼ်ႉပၢင်တိုၵ်း ၼႂ်းဝၢၼ်ႈပၢင်ပေႃႉ ၸဵင်မိူင်းၵွင် ၼၼ်ႉသေ ၵူၼ်းမိူင်းမၢတ်ႇၸဵပ်း ႁၢဝ်ႈႁႅင်း သီႇၵေႃႉ လူႉတၢႆၼိုင်ႈၵေႃႉ ဝႃႈၼႆဢေႃႈ။ မိူဝ်ႈဝၼ်းထီႉ 2 လိူၼ်ထူၼ်ႈ 3 2025 ယၢမ်းၵၢင်ၼႂ်ၼၼ်ႉသေ တပ်ႉသိုၵ်းၶၢင် KIA လႄႈ PDF ၶဝ် ႁူမ်ႈၵၼ် လေႃႇတိုၵ်းသိုၵ်းမၢၼ်ႈ တီႈဝၢၼ်ႈပၢင်ပေႃႉ ၸဵင်မိူင်းၵွင် ၼၼ်ႉသေ ႁဵတ်းႁႂ်ႈၵူၼ်းမိူင်း လႆႈမၢတ်ႇၸဵပ်း သီႇၵေႃႉ လူႉတၢႆၼိုင်ႈၵေႃႉ ၼႆ ၵူၼ်းမိူင်းၶဝ် လႆႈလၢတ်ႈတီႈသိုဝ်ႇၶၢဝ်ႇ သျၢၼ်းၼီႇပွႆႉ ဝႃႈဝႆႉၼင်ႇၼႆဢေႃႈ။ ၵူၼ်းဝၢၼ်ႈၵေႃႉၼိုင်ႈ လၢတ်ႈၼႄဝႃႈ ယွတ်ႈမၢၵ်ႇၵွင်ႈလူင် တူၵ်းသႂ်ႇၼႂ်းဝၢၼ်ႈၼႆလႄႈ ၵူၼ်းလႆႈမၢတ်ႇၸဵပ်း ႁၢဝ်ႈႁႅင်း သီႇၵေႃႉ လူႉတၢႆၼိုင်ႈၵေႃႉ။ ၵူၼ်းၸိူဝ်းမၢတ်ႇၸဵပ်းၼၼ်ႉ ပဵၼ်ၵူၼ်းဝၢၼ်ႈပၢင်ပေႃႉ တင်းမူတ်းၶႃႈဢေႃႈ။ ၼႂ်းၶၢဝ်းတၢင်း 60 ပီပၢႆၼႆႉ တႄႉလႆႈယိၼ်းဝႃႈ ပဵၼ်ပွၵ်ႈဢွၼ်တၢင်းသုတ်းၶႃႈဢေႃႈ ဝႃႈၼႆ။ မိူဝ်ႈၼႂ်းဝၼ်းထီႉ 2 လိူၼ်မၢတ်ႉၶျ် ၶၢဝ်းယၢမ်းၵၢင်ၼႂ် 8 မူင်းပၢႆၼၼ်ႉ တပ်ႉသိုၵ်းႁူမ်ႈပွင် KIA တင်း PDF ၶဝ် ဢဝ်တူၼ်းသေ တိုၵ်းယိုဝ်းပွႆႇမၢၵ်ႇ ႁိမ်းႁူင်းပလိၵ်ႈ ဝၢၼ်ႈတၢင်းသုတ်းသေ ဝၢႆးသေၼၼ်ႉ တင်းသွင်ၽၢႆႇၵေႃႈ လႆႈပဵၼ်ပၢင်တိုၵ်းၵၼ် ဝႃႈၼင်ႇၼႆဢေႃႈ။ ယဝ်ႉ သိုပ်ႇလၢတ်ႈၼႄထႅင်ႈဝႃႈ ယွၼ်ႉသွင်ၽၢႆႇပဵၼ်ပၢင်တိုၵ်းၵၼ်လႄႈ မၢၵ်ႇလူင်ဢၼ်တူၵ်းသႂ်ႇၼႂ်းဝၢၼ်ႈၼၼ်ႉ တေပဵၼ်ၽႂ်ၸုမ်းလႂ်ပွႆႇသႂ်ႇ ဢၼ်ဝႃႈၼၼ်ႉ ဢမ်ႇၸၢင်ႈလၢတ်ႈ တေလႆႈဢၼ်တႅတ်ႈတေႃးမၼ်း ဝႃႈၼႆဢေႃႈ။ ၵူၼ်းဝၢၼ်ႈလၢတ်ႈၼႄထႅင်ႈဝႃႈ ဝၢႆးသေပဵၼ်ပၢင်တိုၵ်းႁိုင် 1 ၸူဝ်ႈမူင်းၶိုၼ်းယဝ်ႉ ၽွင်းထွႆဝႃႈ ပၢင်တိုၵ်းၼၼ်ႉ ႁူဝ်ၼႃႈပျီႇတူႉၸိတ်ႉပၢင်ပေႃႉၵေႃႈ လႆႈထုၵ်ႇ တပ်ႉသိုၵ်းႁူမ်ႈပွင် KIA တင်း PDF ၶဝ် တိုၼ်းယွပ်းၵႂႃႇၸွမ်း ဝႃႈၼႆဢေႃႈ။ ယွၼ်ႉပၢင်တိုၵ်းၼႆႉသေ ႁဵတ်းႁႂ်ႈၵူၼ်းဝၢၼ်ႈ ဝၢၼ်ႈၸိူဝ်းႁိမ်းႁွမ်း လႄႈ ႁူမ်ႈပႃးတင်း ပၢင်ပေႃႉ ဢွၼ်ၵၼ်တူၵ်းၸႂ်ၵူဝ်သေ လႆႈဢွၼ်ၵၼ်ငိူင်ႈပၢႆႈၽေးပၢင်တိုၵ်းဝႆႉ ၸူဝ်ႈၵႅပ်ႉၵမ်း ဝႃႈၼင်ႇၼႆဢေႃႈ။ ႁႂ်ႈႁူႉဝႃႈ မိူဝ်ႈလိူၼ်ၾႅပ်ႇဝႃႇရီႇ 2025 ၼၼ်ႉ တပ်ႉသိုၵ်းၶၢင် KIA ၶဝ် လႆႈၶိုၼ်ႈၼိူဝ်လူင်ႁိူၼ်းသေ ဢထၢင်ႇလႆႈထုၵ်ႇၵဵပ်းသိုၵ်းမႂ်ႇ တီႈဝၢၼ်ႈပၢင်ၵႅင်း ဢိူင်ႇပၢင်ပေႃႉ 50 ၵေႃႉပၢႆသေ ယၢမ်းလဵဝ်တႄႉ လႆႈပွႆႇပၼ်ၶိုၼ်းၵမ်ႈၽွင်ႈ ဝႃႈၼင်ႇၼႆဢေႃႈ။ ဢေႃႈၶႃႈ ၶၢဝ်ႇဝၼ်းၼႆႉၵေႃႈ လႆႈပိုင်ႈဢိင်မႃးတီႈ ၵဝ်လႅင်းႁုတ်ႈမႆႇ တႅမ်ႈမႃးဝႆႉၼႆၶႃႈၼေႃႈ။ ဢေႃႈၶႃႈ သင်ၸိူဝ်ႉဝႃႈ ၶႃႈႁၼ်ၶၢဝ်ႇၼႆႉ လီသူၼ်ၸႂ်ထႅင်ႈၼႆၵေႃႈ ၶႃႈတေမႃးလူဢၢၼ်ႇၼႄပီႈၼွင်ႉၶဝ်ၵႂႃႇထႅင်ႈၼႆၶႃႈၼေႃႈ။ မႂ်ႇသုင်ၶႃႈ တူၵ်းတၢင်းမႂ်ႇသုင်ၶႃႈ။